မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉၶဝ်ၶႃႈ။ ၵႂၢမ်းသွၼ် ၸဵတ်းၶေႃႈ သွၼ်ပၼ်လုၵ်ႈလၢၼ်ၸဵတ်းၶေႃႈ။ ၵူၼ်းဢၼ်မီး ၶေႃႈၵႂၢမ်းၸဵတ်းၶေႃႈယူႇၼႂ်းၸႂ် ၵူၼ်းၵေႃႉၼၼ်ႉ ပဵၼ်ၽူႈဢွင်ႇပေႉ ၵူႈတီႈ ပဵၼ်ၽူႈဢွင်ႇမၢၼ်ၵူႈတီႈ။ ၵူၼ်းႁဝ်း တေႁဵတ်းသင်ၵေႃႈယဝ်ႉ ၼႂ်းၸႂ်ႁဝ်း လူဝ်ႇဝူၼ်ႉ ၵၢၼ်ဢၼ်ႁဝ်းတေႁဵတ်း။ ပေႃးၼႂ်းၸႂ်ႁဝ်းဝူၼ်ႉလႆႈယဝ်ႉ ႁဝ်းၵေႃႈသူင်ႇႁႅင်းၸႂ်ႁဝ်း ႁဵတ်းႁိူၼ်း ႁဵတ်းၼႂ်းၸႂ်ႁဝ်း ႁဵတ်းၵၢၼ် ႁဵတ်းၼႂ်းၸႂ်ႁဝ်း ဝၢင်းၽႅၼ် ဝၢင်းၼႂ်းၸႂ်ႁဝ်း ပူၵ်းပွင် ထတ်းသၢင် ဝူၼ်ႉမႄး ၶိုင်ပွင် ႁဵတ်းသၢင်ႈ ႁဵတ်းၼႂ်းၸႂ်တင်းမူတ်း။ ပေႃးႁဝ်းႁဵတ်းၸႂ် ၼႂ်းၸႂ်ႁဝ်းႁဵတ်းလႆႈၸိူင်ႉၼၼ် တဵမ်ထူၼ်ႈ ႁဝ်းႁၼ်ႁၢင်ႈမၼ်းပေႃႇမႃးၼႂ်းဢွၵ်းဢေႃႁဝ်း ႁဝ်းႁၼ်ႁၢင်ႈမၼ်းပေႃႇမႃးၼႂ်းၸႂ်ႁဝ်းၵေႃႉလဵဝ် ဢၼ်ႁဝ်းႁဵတ်းသၢင်ႈၼၼ်ႉ ယဝ်ႉယႃႇ ယဝ်ႉတူဝ်ႈလီငၢမ်းလႆႈ။ ဢၼ်ၼႆႉပိူၼ်ႈႁွင်ႉဝႃႈ ထၢတ်ႈၸႂ် ႁႅင်းၸႂ် ပၢႆးၸႂ် မီးႁႅင်းလိူဝ်ပိူၼ်ႈၼႂ်းလုမ်ႈၾႃႉ။ ဢမ်ႇမီးဢီႈသင် တိုၵ်းပေႉလႆႈ ဢမ်ႇမီးဢီႈသင် တေႃးပေႉလႆႈ။ ႁႅင်းၸႂ်ၼႆႉ ပဵၼ်ထီႉၼိုင်ႈ။ ၵူၼ်းဢၼ်မီးႁႅင်းၸႂ် ဝူၼ်ႉလွင်ႈၼၼ်ႉ ႁဵတ်းလွင်ႈၼၼ်ႉ ပူၵ်းပွင်လွင်ႈၼၼ်ႉ ထတ်းသၢင်လွင်ႈၼၼ်ႉ ႁဵတ်းယူႇတင်းဝၼ်းတင်းၶိုၼ်း ၵူၼ်းၵေႃႉၼၼ်ႉ ၵွပ်ႈပိူဝ်ႈဝႃႈ ဝိၺၢၼ်ႇမၼ်း ဝိၺၢၼ်ႇမၼ်း ဝိၺၢၼ်ႇမၼ်းၵႂႃႇႁဵတ်းၸိူင်ႉၼၼ်ယဝ်ႉလႄႈ ပဵၼ်လွင်ႈ ၵေႃႉဢွင်ႇမၢၼ် ၵေႃႉဢွင်ႇပေႉၼႆ ပိူၼ်ႈလႆႈ။ ၶေႃႈထီႉၼိုင်ႈၶႃႈ ၶေႃႈထီႉၼိုင်ႈ ၶေႃႈထီႉၼိုင်ႈၼႆႉ ၵူၼ်းႁဝ်း ၵေႃႉဢၼ်မီးတၢင်းၶတ်းၸႂ် ၵေႃႉဢၼ်မီးတၢင်းၶတ်းၸႂ် ၶတ်းၸႂ်ယူႇတႃႇသေႇ လဵပ်ႈႁဵၼ်းႁူႉယူႇတႃႇသေႇ လႄႈ သွၵ်ႈႁႃ တွၼ်ႈတႃႇလႆႈမႃးတၢင်းႁူႉၼၼ်ႉယူႇတႃႇသေႇ။ ၵူၼ်းၵေႃႉဢၼ် တူင်ႉၼိုင် ႁဵတ်းသၢင်ႈ တၢင်းၶတ်းၸႂ်မၼ်း ဢၼ်မၼ်းမီးပုၼ်ႈၽွၼ်းဝႆႉၼိူဝ်ႁူဝ်ဝႃႇမၼ်းၼၼ်ႉ ဢၼ်မၼ်းႁဵတ်းသၢင်ႈယူႇ ၵူႈၶိင်ႇၵူႈယၢမ်း မိူဝ်ႈတေၼွၼ်း မၼ်းၵေႃႈ ထတ်းသၢင်ဝူၼ်ႉတူၺ်းၼႃႈၵၢၼ်မၼ်းသေလႄႈ လပ်းၵႂႃႇ။ တိုၼ်ႇမႃး မၼ်းၵေႃႈ ထတ်းသၢင်ဝူၼ်ႉၸွမ်းၼႃႈၵၢၼ်မၼ်းသေလႄႈ ယူႇသဝ်းၸွမ်း။ ၵူၼ်းၵေႃႉၼၼ်ႉ ပဵၼ်ၵူၼ်းဢွင်ႇမၢၼ် ပဵၼ်ၵူၼ်းႁဵတ်းၼႃႈၵၢၼ်ၶိုၼ်ႈယႂ်ႇ ဢွင်ႇပေႉပိူၼ်ႈလႆႈၵူႈတီႈ။ ဢၼ်ၼႆႉ ၶေႃႈထီႉၼိုင်ႈ ပဵၼ်တၢင်းၶတ်းၸႂ် တႃႇသေႇ ပဵၼ်တၢင်းၶတ်းၸႂ် ၵူႈယၢမ်းၵူႈၶၢဝ်း ပဵၼ်တၢင်းၶတ်းၸႂ် သွၵ်ႈႁႃႁဵၼ်းႁူႉ လႄႈ ပူၵ်းပွင် ထတ်းသၢင် ယူႇၼႂ်းၸႂ်တႃႇသေႇ။ ၼႆႉႁွင်ႉဝႃႈ တၢင်းၶတ်းၸႂ်ထီႉၼိုင်ႈ။ တၢင်းၶတ်းၸႂ်ထီႉသွင် တၢင်းၶတ်းၸႂ်ထီႉသွင်ၼႆႉ ယၢင်ႈၶၢမ်ႈပူၼ်ႉလႆႈတႃႇသေႇ။ မိူဝ်ႈမီးလွင်ႈ ၵိတ်ႇၶႂၢင် မိူဝ်ႈမီးလွင်ႈ ၵိတ်ႇၶႂၢင် ၶၢမ်ႈပူၼ်ႉလႆႈတႃႇသေႇ ယၢင်ႈပူၼ်ႉမၼ်းလႆႈတႃႇသေႇ ၶၢမ်ႈပူၼ်ႉမၼ်းၵႂႃႇတၢင်းၼႃႈလႆႈတႃႇသေႇ။ ၵူၼ်းၵေႃႉဢၼ် ယၢင်ႈၶၢမ်ႈပူၼ်ႉလႆႈ လွင်ႈၵိတ်ႇၶႂၢင် ယဵပ်ႇၶၢမ်ႈပူၼ်ႉလႆႈ လွင်ႈၵိတ်ႇၶႂၢင်တႃႇသေႇ။ ၵူၼ်းၵေႃႉၼႆႉ ပဵၼ်ၵူၼ်းမီးတၢင်းဢွင်ႇမၢၼ် မီးၼႃႈၵၢၼ်ၶိုၼ်ႈယႂ်ႇတႃႇသေႇ ပဵၼ်ၽူႈဢွင်ႇပေႉတႃႇသေႇ။ ၼႂ်းၸႂ် တိုၼ်းမီးထၢတ်ႈၸႂ်ဝႃႈ ယၢင်ႈၶၢမ်ႈလႆႈယူႇ၊ တိုၼ်းယၢင်ႈၶၢမ်ႈလႆႈ၊ တိုၼ်းၶၢမ်ႈပူၼ်ႉလႆႈ လွင်ႈၵိတ်ႇၶႂၢင်ၵႃႈၼႆႉၵူၺ်း။ မိူဝ်ႈၼႆႉ မီးလွင်ႈၵိတ်ႇၶႂၢင် ယၢင်ႈၶၢမ်ႈပူၼ်ႉၵႂႃႇ၊ မိူဝ်ႈၽုၵ်ႈတေသႃႇ ပူၼ်ႉၵႂႃႇလွင်ႈၵိတ်ႇၶႂၢင်ၼႆႉၵူၺ်း။ ၼႂ်းၶေႃႈထီႉသွင်။ ၶေႃႈထီႉသၢမ် မၼ်ႈၸႂ်ယုမ်ႇယမ် မၼ်ႈၸႂ်ယုမ်ႇယမ်တူဝ်ၵဝ်ႇ၊ မၼ်ႈၸႂ်ယုမ်ႇယမ် ဝႃႈၸဝ်ႈၵဝ်ႇၼႆႉ ပဵၼ်ၽူႈမၢၼ်ႇမႅၼ်ႈ ပဵၼ်ၽူႈႁဵတ်းထုၵ်ႇႁဵတ်းမႅၼ်ႈ ဢမ်ႇထၢင်ႇလဵၵ်ႉတူဝ်ၵဝ်ႇ ဢမ်ႇထၢင်ႇလဵၵ်ႉၸဝ်ႈၵဝ်ႇ။ ၵူၼ်းၵေႃႉၼႆႉ မၼ်းဢမ်ႇထၢင်ႇလဵၵ်ႉၸဝ်ႈၵဝ်ႇလႄႈ မၼ်းယုမ်ႇယမ်တူဝ်ၵဝ်ႇ မၼ်းမၼ်ႈၸႂ်တူဝ်ၵဝ်ႇ။ ၵူၼ်းၵေႃႉၼႆႉ ႁဵတ်းသင်ၵေႃႈဢွင်ႇ ႁဵတ်းသင်ၵေႃႈပေႉပိူၼ်ႈ။ ၶေႃႈထီႉသီႇ ၶေႃႈထီႉသီႇ ပဵၼ်ၵူၼ်းဢၼ် မေႃဝႆႉၸႂ်ၵျေႃႇ တမ်းႁူဝ်ၸႂ် ၵပ်းသိုပ်ႇလႆႈၵူႈသႅၼ်းသႅၼ်း ၵပ်းသိုပ်ႇလႆႈၵူႈထၢၼ်ႈထၢၼ်ႈ မေႃၵပ်းသိုပ်ႇလႄႈ ႁဵၼ်းႁူႉဢဝ် လွင်ႈယုပ်ႈယွမ်းတူဝ်ၵဝ်ႇ သိုပ်ႇၶိုၼ်ႈမႃးပဵၼ်လွင်ႈၶိုၼ်ႈယႂ်ႇတူဝ်ၵဝ်ႇ။ လဵပ်ႈႁဵၼ်းၼမ်ႉၵတ်ႉပိူၼ်ႈ ဢဝ်မႃးပဵၼ်ၼမ်ႉၵတ်ႉတူဝ်ၵဝ်ႇ။ ႁဵၼ်းႁူႉတၢင်းယုပ်ႈယွမ်းပိူၼ်ႈ ဢဝ်ပဵၼ်လွင်ႈပၼ်သတိ ဝႆႉပုၼ်ႈတႃႇၸႂ်ႉၵၢၼ်ငၢၼ်း။ ၺွပ်းဢဝ်တီႈၼဵတ်းမၼ်း ႁူႉဢဝ်တီႈယမ်မၼ်း ႁႃဢဝ်တၢင်းၶိုၼ်ႈယႂ်ႇမႃးၸႂ်ႉပဵၼ်ၽွၼ်းလီတူဝ်ၵဝ်ႇ။ ဢၼ်ၼႆႉ ပဵၼ်ၵူၼ်းဢၼ်မီးတၢင်းႁတ်းႁၢၼ် ပဵၼ်ၵူၼ်းႁႃတႃႇၶိုၼ်ႈယႂ်ႇမႂ်ႇသုင်။ ၼႂ်းၶေႃႈထီႉႁႃႈၼႆႉ ပဵၼ်ၽူႈဢၼ်ၶိုၼ်ႈယႂ်ႇမႂ်ႇသုင်တႃႇသေႇ လႄႈ ပဵၼ်ၽူႈမီးတၢင်းႁတ်းႁၢၼ်တႃႇသေႇ။ ၶေႃႈထီႉႁူၵ်း ၶေႃႈထီႉႁူၵ်း ပဵၼ်ၵူၼ်းဢၼ်မေႃယွမ်းႁပ်ႉ လွင်ႈလႅၵ်ႈလၢႆႈ ဢၼ်ပဵၼ်မႃးၵူႈလွင်ႈလွင်ႈ ယွမ်းႁပ်ႉလႅၵ်ႈလၢႆႈ ယွမ်းႁပ်ႉလႆႈ လွင်ႈၵၢၼ်လႅၵ်ႈလၢႆႈ ၵူႈမဵဝ်းမဵဝ်း။ ၵွပ်ႈပိူဝ်ႈဝႃႈ တၢင်းယွမ်းႁပ်ႉၼႆႉ ပဵၼ်ငဝ်းလၢႆးၵူၺ်း။ ယိူင်းဢၢၼ်းၸဝ်ႈၵဝ်ႇ ပဵၼ်ၼႃႈၵၢၼ် ပုၼ်ႈတႃႇၼႃႈၵၢၼ်ၸဝ်ႈၵဝ်ႇ တေလႆႈထိုင်တီႈဢွင်ႇမၢၼ် တီႈဢွင်ႇပေႉ ထိုင်တီႈယွတ်ႈႁွတ်ႈတီႈပၢႆၵူၺ်း။ ၼၼ်ႉၼႃႇ ပဵၼ်တၢင်းယိူင်းဢၢၼ်းၸဝ်ႈၵဝ်ႇ။ ဢၼ်ယွမ်းႁပ်ႉ လွင်ႈယုပ်ႈယွမ်းတူဝ်ၵဝ်ႇလႂ် တၢင်းယုပ်ႈယွမ်းပိူၼ်ႈလႂ် ယွမ်းႁပ်ႉလွင်ႈလႅၵ်ႈလၢႆႈလႂ် ၸိူဝ်းၼႆႉ မၼ်းပဵၼ်ငဝ်းလၢႆးၵူၺ်း။ မၼ်းပဵၼ်ငဝ်းလၢႆး ၶိုၼ်ႈယူႇၸွမ်းမိူဝ်ႈလႂ် တီႈလႂ် ပီလႂ် လိူၼ်လႂ် ဝၼ်းလႂ် ယၢမ်းလႂ် ဢမ်ႇၼၼ်ၵေႃႈ ၵေႃႉလႂ် တေႃႇၵေႃႉလႂ် ၼႂ်းလဝၢင်ႇ ၵေႃႉတေႃႇၵေႃႉလႄႈသင် လဝၢင်ႇတူဝ်ၵဝ်ႇလႄႈ မိူဝ်ႈပူၼ်ႉမႃး ပီလႄႈပီ တီႈလႄႈတီႈ မၼ်းမိူၼ်ၵၼ်။ မၼ်းမိူၼ်ၼင်ႇ ရႃႇသီႇ ဢုတု ၽႃႉၽူၼ်ၵူၺ်း လႅၵ်ႈလၢႆႈလႆႈ။ ၵေႃႉတီႈယွမ်းႁပ်ႉ လႄႈ လွင်ႈတၢင်းလႅၵ်ႈလၢႆႈလႆႈ ၵူႈလွင်ႈလွင်ႈ ၵူၼ်းၵေႃႉၼႆႉ ပဵၼ်ၵူၼ်းဢၼ်ၶိုၼ်ႈယႂ်ႇ လႄႈ ဢွင်ႇမၢၼ်။ ဢၼ်ဢမ်ႇယွမ်းႁပ်ႉလႆႈ ဢၼ်ဢမ်ႇလႅၵ်ႈလၢႆႈလႆႈၼႆႉ ပဵၼ်တၢင်းၸုၵ်းမၼ်ႈၸဝ်ႈၵဝ်ႇ ပဵၼ်တၢင်းယိူင်းဢၢၼ်းၸဝ်ႈၵဝ်ႇ ပဵၼ်သဵၼ်ႈတၢင်းၸဝ်ႈၵဝ်ႇ ဢၼ်ၸဝ်ႈၵဝ်ႇမၼ်ႈၸႂ်လႄႈ ၸုၵ်းမၼ်ႈမၼ်းမႃးတႃႇသေႇၼၼ်ႉတႄႉ ဢမ်ႇယွမ်းႁပ်ႉလႆႈ။ ၼႆႉတႄႉ မၼ်းပဵၼ်တၢင်းယိူင်းဢၢၼ်းႁဝ်း တၢင်းမုင်ႈမွင်းႁဝ်း။ ႁဝ်းတေဢၢၼ်းဢဝ် မိူင်းႁဝ်းၶိုၼ်ႈယႂ်ႇမႂ်ႇသုင်၊ ႁဝ်းတေပူၵ်းပွင်မိူင်းႁဝ်း ႁႂ်ႈၶိုၼ်ႈယႂ်ႇမႂ်ႇသုင်။ ပေႃးႁႂ်ႈလႅၵ်ႈလၢႆႈသဵၼ်ႈတၢင်းတၢင်ႇမဵဝ်းတႄႉ ဢမ်ႇယွမ်းႁပ်ႉလႆႈ။ ၼႆႉပဵၼ်တၢင်းယိူင်းဢၢၼ်းၸဝ်ႈၵဝ်ႇ။ ဢမ်ႇဝႃႈၵၢၼ်ငၢၼ်းၵၢၼ်ငိုၼ်း ပၢႆးမၢၵ်ႈမီး ၵူႈလွင်ႈၵူႈပိူင် ယူႇတီႈၸုၵ်းမၼ်ႈၽႂ် ၸုၵ်းမၼ်ႈမၼ်း တၢင်းၸုၵ်းမၼ်ႈၼၼ်ႉ ဢၼ်ၼႆႉ ပဵၼ်ၵူၼ်းဢၼ်ႁဵတ်းၵၢၼ်လွင်ႈယႂ်ႇ ပၢႆးဝူၼ်ႉလွင်ႈယႂ်ႇ ၽူႈဢွင်ႇမၢၼ်ၼႂ်းလုမ်ႈၾႃႉၶဝ်ႁဵတ်းသၢင်ႈၵၼ်။ ၶေႃႈထီႉၸဵတ်း ၸုၵ်းမၼ်ႈၼိူဝ်ၽႃႇတိၼ်ၸဝ်ႈၵဝ်ႇ မီးပိၺ်ႇၺႃႇပၢႆးၸႂ် ဢၼ်လၵ်းလႅမ်၊ ပိၺ်ႇၺႃႇပၢႆးၸႂ် ဢၼ်ႁွင်ႉဝႃႈ EQ။ တူဝ်ၵဝ်ႇပဵၼ်ၵူၼ်းလၵ်းလႅမ်၊ တူဝ်ၵဝ်ႇပဵၼ်ၵူၼ်းမီးပၢႆးဝူၼ်ႉ ဢၼ်ၶႅမ်ႉတွၼ်း လႄႈ တူဝ်ၵဝ်ႇၸုၵ်းမၼ်ႈၼိူဝ်ၽႃႇတိၼ်ၸဝ်ႈၵဝ်ႇ။ ပဵၼ်ႁိုဝ်ၵေႃႈ တိုၼ်းဢွင်ႇမၢၼ်၊ ပဵၼ်ႁိုဝ်ၵေႃႈ တိုၼ်းပေႉပိူၼ်ႈ။ ၶုၼ်ႁေႃၶမ်းမိူင်းၶႄႇ မိူဝ်ႈလႆႈၶၢမ်ႇတင်း ၽူႈၶတ်းၶႂၢင်ၸုမ်းၼိုင်ႈ ဢဝ်ႁႅင်းသိုၵ်း ၼိုင်ႈၼႂ်းသၢမ် ဢၼ်မၼ်းၸဝ်ႈမီးဝႆႉ မၼ်းၸဝ်ႈမီး 100,000 ပိူၼ်ႈမီး 300,000 မႃးတိုၵ်း။ မိူဝ်ႈပိူၼ်ႈမႃး မိုတ်းၽႃႉမူဝ်းလိၼ် တဵမ်လွမ်ႉႁွပ်ႈ ႁူဝ်ႉဝႅင်းဝႆႉ ၶီႈၽုၼ်ႇပေႃးပိဝ်ၶိုၼ်ႈမိူၼ်မွၵ်ႇၵုမ်ႈ မွၵ်ႇၵုမ်ႈ တဵမ်ပၢင်ႇ ႁွပ်ႈၵူႈၽၢႆႇၵူႈတၢင်း မုင်ႈၵႂႃႇတၢင်းလႂ်ၵေႃႈ ဢမ်ႇႁၼ်သဵၼ်ႈတၢင်း တႃႇတေပႆဢွၵ်ႇလႆႈ။ ဢမၢတ်ႈလူင်မၼ်းလၢတ်ႈဝႃႈ ၸဝ်ႈႁေႃၶမ်းႁဝ်း တူၺ်းႁွပ်ႈႁွပ်ႈ ဝၢင်းႁေႃၶမ်းၶႃႈလႄႈ ယၢၼ်ႇသူႇမီးၼမ်လိူဝ်ႁဝ်းသၢမ်ပုၼ်ႈ ၸဝ်ႈႁဝ်းယွမ်းၵၢၼ်ႉႁႂ်ႈလႃႈ ၸဝ်ႈႁဝ်းယွမ်းဝၢင်းႁႂ်ႈလႃႈ။ မိူဝ်ႈလႆႈယိၼ်းဢမၢတ်ႈမၼ်းၸိူင်ႉၼၼ် မၼ်းဝႃႈ ဢူၺ်း သိူဝ်လၢႆ သေလၢႆ ၵဝ်လဵင်ႉၶဝ်ႈမႂ်းတႄႉၼေႃႈ။ မႂ်းလၢတ်ႈလႆႈဢွၵ်ႇမႃးသူပ်းမႂ်းၸိူင်ႉႁိုဝ်။ မႂ်းၸုၵ်းၼိူဝ်ၽႅၼ်ႇလိၼ်ၼႆႉ မႂ်းလၢတ်ႈလႆႈလူး၊ မႂ်းၸုၵ်းယူႇၼိူဝ်ၽႅၼ်ႇလိၼ်ၽႂ်လႃႇ။ မႂ်းၸုၵ်းယူႇၼႆႉ မႂ်းလၢတ်ႈလႆႈလူး၊ မႂ်းၸုၵ်းယူႇၼိူဝ်ၽႅၼ်ႇလိၼ်ၽႂ်။ ၵႂၢမ်းၸိူင်ႉၼႆၵေႃႈ မႂ်းလၢတ်ႈ။ ဢမၢတ်ႈလူင်ၸင်ႇဝႃႈ ဢေႃႈ ၶႃႈၸုၵ်းယူႇၼိူဝ်ၽႅၼ်ႇလိၼ်ၸဝ်ႈႁေႃၶမ်း မိူင်းၶႄႇႁဝ်း။ ပေႃးၸိူင်ႉၼၼ် ဢၼ်ၼႆႉပဵၼ်မိူင်းၶႄႇ ဢၼ်ၼႆႉပဵၼ်ၽႅၼ်ႇလိၼ်မိူင်းၶႄႇ။ ႁဝ်းမီးၼိုင်ႈ ပိူၼ်ႈမီးသၢမ် ဢမ်ႇပွင်ႇသင်။ ၼႂ်းသၢႆတႃၵဝ်ႁၼ်ၶဝ်ၸိူဝ်းၼၼ်ႉ မိူၼ်ၼင်ႇၽုင်မႅင်းမဝ်ႈ ဝိၼ်ၶဝ်ႈၾႆးၵူၺ်း၊ မိူၼ်ၼင်ႇၽုင်မႅင်းမဝ်ႈ တေဝိၼ်ၶဝ်ႈၾႆးၵူၺ်း။ ၼႂ်းသၢႆတႃၵဝ်ၼၼ်ႉ မိူၼ်ၽွင်ၽုၼ်ႇမုၵ်ႉ ၽွင်မုၼ်ႈ ၵၢပ်ႇပိူဝ်ႈတွမ်ၶီႈၵၢႆး မိူၼ်မႅင်းမဝ်ႈဝိၼ်ၶဝ်ႈၵွင်ၾႆးၵၼ်ၼၼ်ႉၵူၺ်း။ ၵဝ်ဢမ်ႇမၢတ်ႈပဵၼ်သင် ႁႃႉ ႁၢင်ႈႁႅၼ်းႁႂ်ႈတူဝ်တၼ်း တင်ႈသတိလီလီ ၸတ်းၵၢၼ်ၶဝ်ပဵၼ်မူတ်းမူတ်း ၵူၼ်းဢမ်ႇလီၼႆႉ ၽဵဝ်ႈလၢင်ႉပႅတ်ႈသဵင်ႈသဵင်ႈ ယႃႇႁႂ်ႈလိူဝ် ယႃႇႁႂ်ႈလွတ်ႈ။ မိူဝ်ႈလႆႈယိၼ်းသဵင်ၸဝ်ႈႁေႃၶမ်းလၢတ်ႈၵႂၢမ်းၶေႃႈၼႆႉၵေႃႈ ၵူၼ်းႁိမ်းႁွမ်းၵေႃႈလႆႈယိၼ်း ႁႅင်းတူဝ်ႁႅင်းၸႂ် လုၵ်ႉၵႃႈလႂ်မႃး ပေႃးတၢၼ်ႇလွႆလူင်ဢႃႉ။ ႁႅင်းတူဝ် မိူၼ်ၼင်ႇလွႆ၊ ႁႅင်းၸႂ် မိူၼ်ၼင်ႇလွႆ။ ႁပ်ႉတိုၵ်းယၢၼ်ႇသူႇ ႁပ်ႉတိုၵ်းယၢၼ်ႇသူႇ သေဢမ်ႇၵႃး ယင်းမီးပႃး ၽႅၼ်လွမ်ႉဢဝ်ယၢၼ်ႇသူႇ တၢႆမူၺ်ႉမူတ်း ၵွႆသဵင်ႈမူတ်း။ ၵူၼ်း 300,000 ၵေႃႈ ၵၢၼ်ႉၵူၼ်း 100,000 ၵွပ်ႈပိူဝ်ႈဝႃႈ ထၢတ်ႈၸႂ်ပဵၼ်ယႂ်ႇ ႁႅင်းၸႂ်ပဵၼ်ယႂ်ႇ။ ၵူၼ်းၵေႃႉလႂ်မီးၼမ်ႉၸႂ် မိူၼ်ၼင်ႇလွႆ၊ ၵူၼ်းၵေႃႉလႂ် ၼၵ်းၼႅၼ်ႈ ထၢတ်ႈၸႂ်မိူၼ်လွႆၵေႃႉၼႆၸိုင် ၵေႃႉၼၼ်ႉဢွင်ႇတႄႉ။ ထၢတ်ႈၸႂ်လူဝ်ႇလႆႈမၼ်ႈၵိုမ်းၼႃႇ၊ လူဝ်ႇလႆႈမၼ်ႈၵိုမ်း။ တၢင်းလၢတ်ႈ ယႃႇပေလႃႈလီႈလၢတ်ႈ၊ ယႃႇသၼ်ႇ ယႃႇဝၼ်ႇဝႆ၊ ယႃႇသၼ်ႇ ယႃႇတူင်ႉ၊ ယူႇၼိမ်ၼိမ် ၼိမ်တူဝ် ၼိမ်ၸႂ် မီးသတိ၊ ႁဵတ်းသင်ႁင်ၵေႃႈ ၶိုၼ်ႈယႂ်ႇ၊ ႁဵတ်းသင်ႁင်ၵေႃႈ ဢမ်ႇၽိတ်းဢမ်ႇပိူင်ႈ။ ႁႂ်ႈတင်ႈယူႇၼႂ်းသတိ၊ ႁႂ်ႈတင်ႈယူႇၼႂ်းသမႃႇထိ၊ ႁႂ်ႈၸုၵ်းၼိူဝ်ၽႃႇတိၼ်ၸဝ်ႈၵဝ်ႇသေဝႃႈ ႁဝ်းယူႇပဵၼ်ၽၢႆႇဢမၢၼ်ႇတြႃး၊ ႁဝ်းၸုၵ်းယူႇၼိူဝ်ၽႅၼ်ႇလိၼ်မႄႈမိူင်းတႆးႁဝ်း၊ ႁဝ်းယူႇမႃးပဵၼ်ႁဵင်ႁဵင်ပီ ၸဝ်ႈဝၢၼ်ႈၸဝ်ႈမိူင်းၵေႃႈပဵၼ်တႆး၊ ၽီႁူၺ်ႈၽီလွႆၵေႃႈပဵၼ်တႆး၊ ၽီတူၼ်ႈမႆႉၵေႃႈပဵၼ်တႆး၊ ၽီလွႆၵေႃႈပဵၼ်တႆး။ ၽႂ်ၼႃႈလႂ်တေမႃးၵဝ်းတႆးၼႆႉ တွင်ႈၵွႆမူတ်း လူႉလႅဝ်မိူၼ်ၼင်ႇၽွင်တဝ်ႈ မိူၼ်ၼင်ႇမႅင်းမဝ်ႈဝိၼ်ၶဝ်ႈၵွင်ၾႆး လူဝ်ႇလၢတ်ႈၸိူင်ႉၼၼ်ၼႃႇ။ ၵၢၼ်သင်ၵေႃႈယဝ်ႉ ၵၢၼ်မၢၵ်ႈမီးၵေႃႈယဝ်ႉ ၸဝ်ႈၵဝ်ႇမီးတၢင်းမၼ်ႈၸႂ်ၼႂ်းၸႂ်ၸဝ်ႈၵဝ်ႇ ၼႂ်းတူဝ်ၸဝ်ႈၵဝ်ႇ ၼႂ်းတၢင်းႁဵတ်းၸဝ်ႈၵဝ်ႇ ၼႂ်းပၢႆးဝူၼ်ႉၸဝ်ႈၵဝ်ႇ တႃႇသေႇ တေမိူဝ်ႈလုၵ်ႉ မိူဝ်ႈၼင်ႈ မိူဝ်ႈယၢင်ႈ မိူဝ်ႈပႆ မိူဝ်ႈၵႂႃႇ မိူဝ်ႈဢႆ မိူဝ်ႈလၢတ်ႈ ၵူႈၶိင်ႇၵူႈယၢမ်း ႁႂ်ႈသၢင်ႈထၢတ်ႈၸႂ် မိူၼ်ၼင်ႇႁဝ်းႁဵတ်းႁိူၼ်း။ ၵူၼ်းႁဵတ်းႁိူၼ်းလင်ၼိုင်ႈ မိူဝ်ႈဢမ်ႇပႆႇႁဵတ်းၼၼ်ႉ မၼ်းဝူၼ်ႉဝႆႉလႄႈ ၽၵ်းတူတေဝၢႆႇတၢင်းၼႆႉ ပႃႇတႅင်းတေမီးတၢင်းၼႆႉ ၶိုၼ်ႈလႆတေမီးတၢင်းၼႆႉ မၼ်းသၢင်ႈဝႆႉၼႂ်းၵွၵ်းႁူဝ်မၼ်းယဝ်ႉ။ မၼ်းႁၼ်ႁၢင်ႈမၼ်း ပေႃးဝႃႈၼႂ်းတႃမၼ်း ၼႂ်းႁူဝ်မၼ်းယူႇယဝ်ႉ။ မိူဝ်ႈမၼ်းႁဵတ်းသၢင်ႈၼႂ်းၵွၵ်းႁူဝ်မၼ်းယဝ်ႉ မၼ်းၸင်ႇၵွႆႈၸႂ်ႉလၵ်ႉသမႃးမၼ်း ႁဵတ်းၸိူင်ႉၼႆလႄႈ ႁဵတ်းၸိူင်ႉၼႆလႄႈၼႆ။ တႄႉတႄႉ ၵူၼ်းႁဵတ်းႁိူၼ်းၼႆႉ ဢမ်ႇပႆႇယဝ်ႉ ၶဝ်ႁူႉဢွၼ်တၢင်းဝႃႈ ႁိူၼ်းတေပဵၼ်မႃးပုင်ၸမ်ၸိူင်ႉႁိုဝ်။ ႁဝ်းႁဵတ်းၵၢၼ်သင်ၵေႃႈယဝ်ႉ ၵၢၼ်ဢၼ်ႁဝ်းႁဵတ်းၼၼ်ႉ ႁဝ်းဝူၼ်ႉဝႆႉ လွင်ႈဢၼ်ႁဝ်းတေႁဵတ်းၼၼ်ႉ ႁႂ်ႈႁဝ်းလႆႈလႅင်းၸႅင်ႈဝႆႉ ၸႅင်ႈလႅင်းဝႆႉ။ ႁဝ်းႁဵတ်းသၢင်ႈယူႇဝႆႉယဝ်ႉ၊ ႁဝ်းထိုင်ၸၼ်ႉၵႃႈႁိုဝ်ယဝ်ႉ၊ ႁဝ်းဝူၼ်ႉလႆႈယဝ်ႉ၊ ႁဝ်းဝူၼ်ႉဝႆႉယဝ်ႉ၊ ႁဝ်းဝူၼ်ႉလႆႈယဝ်ႉၼႃႇ။ ပေႃးႁဝ်းဝူၼ်ႉလႆႈယဝ်ႉၼႆ ပေႃးႁဝ်းလူင်းမိုဝ်းႁဵတ်းၼႆၵေႃႈ ပဵၼ်ၼင်ႇႁဝ်းလႆႈဝူၼ်ႉဝႆႉ။ ဢၼ်ၼႆႉပိူၼ်ႈႁွင်ႉဝႃႈ ထၢတ်ႈႁႅင်းၸႂ်ၼႃႇ၊ ၽလင်းၸႂ် ႁႅင်းၸႂ် ၼႂ်းၸၵ်ႉၵဝၢၼ်း ၵူတ်ႇ ရႅင်းလိုင်းလုတ်ႇ ၵူတ်ႇဢၼ်ဝႃႈၼၼ်ႉ ပဵၼ်ပၵ်းပိူင်၊ ရႅင်းလိုင်းလုတ်ႇဢၼ်ဝႃႈၼၼ်ႉ ပဵၼ်ႁႅင်းၸၼ် ႁႅင်းထၢတ်ႈ ဢၼ်ႁဝ်းသၢင်ႈၶိုၼ်ႈမႃး။ ႁဝ်းသၢင်ႈဝႆႉဢွၼ်တၢင်း ႁဝ်းႁဵတ်းဝႆႉဢွၼ်တၢင်း။ ပေႃးႁဝ်းႁဵတ်းသၢင်ႈလႆႈယဝ်ႉၼႆ ႁဝ်းပေႃႇမႃးၼႂ်းၵွၵ်းႁူဝ်ႁဝ်းဝႃႈ ဢၼ်ႁဝ်းၶႂ်ႈႁဵတ်းၶႂ်ႈသၢင်ႈၼႃႇ မိူဝ်ႈႁဝ်းႁၼ်ႁၢင်ႈမၼ်း ပွင်ႇၸႅင်ႈလႅင်းမႃးၼႂ်းၵွၵ်းႁူဝ်ႁဝ်းၼႆ ႁဝ်းႁဵတ်းၸိူင်ႉႁိုဝ်ၵေႃႈ ၵွပ်ႈပိူဝ်ႈႁဝ်းတမ်းဝၢင်းမၼ်းယူႇ ၵူႈဝၼ်းၵူႈဝၼ်းၼႃႇ။ သဝ်မၼ်းမီးၵႃႈၼႆႉ ပႃႇတႅင်းမၼ်းမီးၵႃႈၼႆႉ ၽၵ်းတူမီးၵႃႈၼႆႉ ၶၼ်ႇတႆမီးၵႃႈၼႆႉ မိူဝ်ႈဢမ်ႇပႆႇႁဵတ်း ႁဝ်းပေႃးသၢင်ႈဝႆႉဢႃႈ။ ၵၢၼ်သင်ၵေႃႈယဝ်ႉ ပေႃးႁဝ်းလႆႈႁဵတ်းတမ်းဝၢင်း ယူႇၼႂ်းဢွၵ်းဢေႃႁဝ်းၼႃႇ ႁႂ်ႈယူႇၼႂ်းဢွၵ်းဢေႃႁဝ်း ၵၢၼ်ၵူႈလွင်ႈလွင်ႈ ဝူၼ်ႉႁႂ်ႈလႅင်း ႁဵတ်းႁႂ်ႈလႅင်း ဝူၼ်ႉႁႂ်ႈလႅင်း ထၢတ်ႈၸႂ်ႁႅင်းၸႂ်ႁဝ်း ယႃႇပေပၼ်တၢင်ႇမဵဝ်းမႃးၸိမ်။ ၵွၵ်းႁူဝ်ႁဝ်းၼႆႉ ယႃႇပေပၼ်ယုၵ်းယၵ်းမႃးမီး။ ၶၢဝ်ႇဢမ်ႇလီ ဢမ်ႇလူဝ်ႇတူၺ်း၊ မဵဝ်းဢမ်ႇလီ ဢမ်ႇလူဝ်ႇလၢတ်ႈ၊ ၵႂၢမ်းဢမ်ႇလီ ဢမ်ႇလူဝ်ႇလၢတ်ႈ။ ၶၢဝ်ႇယုၵ်းယၵ်း ယႃႇပေတူၺ်း။ တီႈလၢႆး ပေႃးမဵဝ်းဢမ်ႇၸႂ်ႈၵၢၼ်ႁဝ်း ႁႂ်ႈလိုပ်ႈမၼ်းၵႂႃႇဝႆးဝႆး။ မိုဝ်းထိုဝ်ႁဝ်းၼႆႉ တီႈလၢႆး ပေႃးမဵဝ်းလႂ် ဢမ်ႇပၼ်ၽွၼ်းလီႁဝ်း ႁႂ်ႈဢဝ်ၼိဝ်ႉမိုဝ်းႁဝ်းၶႄႇပႅတ်ႈဝႆးဝႆး ယႃႇပေၵိုတ်းတူၺ်း။ ပေႃးႁဝ်းတူၺ်းလွင်ႈလႂ်ၵေႃႈယဝ်ႉ ဢၼ်ႁဝ်းတူၺ်းၼၼ်ႉ မၼ်းတေၶဝ်ႈမႃးၼႂ်းဢွၵ်းဢေႃႁဝ်း။ ပေႃးႁဝ်းတူၺ်းသမ်ႉသမ်ႉ တူၺ်းသမ်ႉသမ်ႉ ႁဝ်းတေၸပ်းယၢမ်ႈ။ ႁဝ်းပေႃးၵႂႃႇႁွတ်ႈၵၼ်ၼၼ်ႉ ႁဝ်းၶႂ်ႈတူၺ်းတိၵ်းတိၵ်းဢႃႈ၊ ပေႃးႁွတ်ႈၵၼ်ၼၼ်ႉ ႁဝ်းၶႂ်ႈၵိုတ်းတိၵ်းတိၵ်းဢႃႈ။ မိူၼ်ႁဝ်းယၢမ်ႈဝႄႉ ႁဝ်းဝႄႉၵႃႈလႂ် ႁဝ်းၶႂ်ႈဝႄႉၵႃႈၼၼ်ႉ။ ပေႃးႁဝ်းယၢမ်ႈဝႄႉ ယၢမ်ႈဝႄႉ ႁဝ်းတေၸပ်းဢၵျၢင်ႉလွင်ႈဝႄႉ ဝႄႉႁေ ဝႄႉႁေ ႁိုင်မႃး မၼ်းတေၶဝ်ႈမႃးၼႂ်းၵွၵ်းႁူဝ်ႁဝ်း။ ပေႃးႁဝ်းလူဝ်ႇႁဵတ်းၵၢၼ်ၼႆ ၵမ်းႁၢင်ႈဢၼ်ၼၼ်ႉ တေၶဝ်ႈမႃးယူႇဝႆႉၼႂ်းၵွၵ်းႁူဝ်ႁဝ်း၊ မၼ်းပဵၼ်ယုၵ်းယၵ်း။ ႁဝ်းတေႁဵတ်းၵၢၼ်သင်ၵေႃႈယဝ်ႉ ႁဝ်းလူဝ်ႇႁၵ်ႉၼႃႈၵၢၼ်ႁဝ်း။ ၼႃႈၵၢၼ်ဢၼ်ႁဝ်းႁဵတ်းၼၼ်ႉ ပေႃးလိူဝ်ႁေၼႃႈၵၢၼ်ႁဝ်း ႁဝ်းတိုၼ်းဢမ်ႇလူဝ်ႇဢဝ်သင်ၼႃႇ၊ ႁဝ်းတိုၼ်းဢမ်ႇလူဝ်ႇဢဝ်သင်။ မၼ်းပဵၼ်ယုၵ်းယၵ်း မိူၼ်ၵူၺ်သႂ်ႇယုၵ်းယၵ်းၼၼ်ႉၼႃႇ၊ ၵူၺ်သႂ်ႇယုၵ်းယၵ်း ပေႃးၵဵပ်းသႂ်ႇၵူႈမဵဝ်းၵူႈမဵဝ်း ပိူၼ်ႈႁွင်ႉၵူၺ်ယုၵ်းယၵ်း။ ဢမ်ႇလီ မီးတႄႉဢၼ်မဵၼ်ၵႄႈ။ ၵွၵ်းႁူဝ်ၵူၼ်းႁဝ်းၼႆႉၵေႃႈ ပေႃးမဵဝ်းဢမ်ႇၵဵဝ်ႇၵပ်းႁဝ်း ယႃႇပေထွမ်ႇ ယႃႇပေတူၺ်း၊ ပိူၼ်ႈလၢတ်ႈ ယႃႇပေယုမ်ႇ၊ ႁႂ်ႈယုမ်ႇတူဝ်ၵဝ်ႇၼၼ်ႉလႄႈ။ ၵူၼ်းမၢင်ၵေႃႉၼႆႉ ပေႃးပိူၼ်ႈလၢတ်ႈယုမ်ႇတိၵ်းတိၵ်း တူၵ်းတႃႇၼမ်ႉၵတ်ႉၸဝ်ႈၵဝ်ႇသမ်ႉဢမ်ႇယုမ်ႇ။ ပေႃးၸိူင်ႉၼၼ်ၼႆ ၽိတ်းၼႃႇ၊ ၵိူတ်ႇမႃးပဵၼ်ၵူၼ်းၽိတ်း ၽိတ်းတႄႉတႄႉ။ ၵူၼ်းႁဝ်းၶႃႈၼႆႉ ၵိူတ်ႇမႃးၼႆႉ ဢမ်ႇယုမ်ႇတူဝ်ၵဝ်ႇ ၵႂႃႇယုမ်ႇပိူၼ်ႈၼႆႉ ၽိတ်းၼႃႇ ၽိတ်းတႄႉတႄႉ။ တူၵ်းတႃတူဝ်ၵဝ်ႇ မီးၼမ်ႉၵတ်ႉသမ်ႉဢမ်ႇယုမ်ႇ၊ ပေႃးပိူၼ်ႈလၢတ်ႈသမ်ႉယုမ်ႇ ၽိတ်း ၵူၼ်းၸိူဝ်းၼႆႉ။ ပေႃးထၢၼ်ႈဝႃႈ ၽြႃးပဵၼ်ၸဝ်ႈၼႆႉ ပေႃးထၢၼ်ႈဝႃႈ ၶႂ်ႈပၼ်ၵူၼ်းႁဝ်းမႃးယွၼ်းၵိၼ်ပိူၼ်ႈ မႃးၵူႈၵိၼ်ပိူၼ်ႈ မႃးထွမ်ႇပိူၼ်ႈ ပေႃးၼႆ မၼ်းဢမ်ႇလူဝ်ႇပၼ်မႃးၸေး 32။ ပေႃးထၢၼ်ႈၶဝ်ၶႂ်ႈႁႂ်ႈမႃးပဵၼ်ၵူၼ်းယွၼ်း ၵူၼ်းထွမ်ႇပိူၼ်ႈၵူၺ်း ဢမ်ႇလူဝ်ႇပၼ်မႃးၸေးၵေႃႈ မၼ်းၵေႃႈလႆႈၵိၼ်ၼႃႇ။ ၵွပ်ႈပိူဝ်ႈဝႃႈ ၽြႃးပဵၼ်ၸဝ်ႈ ၶႂ်ႈႁႂ်ႈၵူၼ်းႁဝ်းမႃးသၢင်ႈပႃႇရမီႇ ႁဵတ်းၵၢၼ်လီၵုသူဝ်ႇ ႁဵတ်းတႃႇၸိူဝ်ႉၶိူဝ်းၸဝ်ႈၵဝ်ႇ ႁဵတ်းတႃႇၸိူဝ်ႉၸၢတ်ႈၸဝ်ႈၵဝ်ႇ ႁဵတ်းတႃႇၶိုၼ်ႈယႂ်ႇမႂ်ႇသုင်ၼႂ်းမိူင်းၵူၼ်းလႄႈ ၽြႃးပဵၼ်ၸဝ်ႈၸင်ႇၵွႆႈပၼ်မႃးၸေးၸေးၼၼ်ႉၼႃႇ လႆႈမႃး 32 ဢင်ႇၵႃႇလၵ်ႉၶၼႃႇ 32 တဵမ်ထူၼ်ႈ လႆႈမႃးၵူႈမဵဝ်းလူး။ ပေႃးလႆႈမႃးၵူႈမဵဝ်း ဢွၵ်းဢေႃၵေႃႈလႆႈမႃး ပိင်ႇၺႃႇၵေႃႈလႆႈမႃး ၺၢၼ်ႇၵေႃႈလႆႈမႃး မၢၵ်ႇတႃၵေႃႈလႆႈမႃး သူပ်းၵေႃႈလႆႈမႃး တိၼ်မိုဝ်းလႆႈမႃး တူဝ်ၶိင်းလႆႈမႃး ၼိူဝ်ႉလိူတ်ႈလႆႈမႃးၵူႈမဵဝ်း။ ပေႃးလႆႈမႃးတဵမ်ထူၼ်ႈ ႁဝ်းၵေႃႈလူဝ်ႇပဵၼ်ၽူႈဢွၼ်ႁူဝ်ၵေႃႉၼိုင်ႈ။ မိူဝ်ႈႁဝ်းလႆႈမႃးၸေးၸေး ႁဝ်းၵေႃႈလူဝ်ႇပဵၼ်ၽူႈဢွၼ်ႁူဝ် ႁဵတ်းလွင်ႈၶိုၼ်ႈယႂ်ႇၵေႃႉၼိုင်ႈၼႃႇ၊ သၢင်ႈလွင်ႈၶိုၼ်ႈယႂ်ႇ ပူၵ်းပွင်လွင်ႈၶိုၼ်ႈယႂ်ႇ တႃႇပၢႆးမၢၵ်ႈမီးတူဝ်ၵဝ်ႇၵေႃႈလီ တႃႇၼႃႈႁိူၼ်းၸဝ်ႈၵဝ်ႇၵေႃႈလီ တႃႇလွင်ႈလႂ်ၵေႃႈလီ ၵွပ်ႈပိူဝ်ႈႁဝ်းၵေႃႈ ၸေႉၸုင်ႇတဵမ်ထူၼ်ႈၼင်ႇပိူၼ်ႈၵူႈမဵဝ်း။ ပေႃးဢမ်ႇတဵမ်ထူၼ်ႈၼၼ်ႉၵေႃႈ တေလႆႈၵႂႃႇယုမ်ႇပိူၼ်ႈ တေလႆႈၵႂႃႇငေႃးတိၼ်ငေႃးမိုဝ်း ယွၼ်းၵိၼ်ပိူၼ်ႈ ပေႃးဢမ်ႇတဵမ်ထူၼ်ႈ။ ပေႃးၵူၼ်းတဵမ်ထူၼ်ႈ တိုၼ်းဢမ်ႇလူဝ်ႇငေႃး တိုၼ်းဢမ်ႇလူဝ်ႇၵူမ်ႈ တိုၼ်းဢမ်ႇလူဝ်ႇယုမ်ႇၽႂ် ယုမ်ႇတူဝ်ၸဝ်ႈၵဝ်ႇ ယုမ်ႇၼမ်ႉၵတ်ႉၸဝ်ႈၵဝ်ႇ ယုမ်ႇၸဝ်ႈၵဝ်ႇဝႆႉၵွၼ်ႇလႄႈ။ ပေႃးၸဝ်ႈၵဝ်ႇ ၶႂ်ႈႁဵတ်းသင် ႁဵတ်းၵမ်းလဵဝ်။ ၵၢၼ်ဢၼ်ၸဝ်ႈၵဝ်ႇႁဵတ်းၼၼ်ႉ ပေႃးမၼ်းဢွင်ႇ ပဵၼ်ၼမ်ႉၵတ်ႉၸဝ်ႈၵဝ်ႇ၊ ပေႃးမၼ်းဢမ်ႇဢွင်ႇ ပဵၼ်တွၼ်ႈသွၼ်ၸဝ်ႈၵဝ်ႇ။ ၸဝ်ႈၵဝ်ႇတေပဵၼ်ၵူၼ်းလၵ်းၵူၼ်းလႅတ်း။ ၵူၼ်းဢၼ်မီးတၢင်းယိူင်းဢၢၼ်းၶိုၼ်ႈယႂ်ႇမႂ်ႇသုင်ၼၼ်ႉ ၶဝ်တေႁႃယူႇတႃႇသေႇ လွင်ႈတၢင်းႁူႉၼႆႉ။ ၵူၼ်းဢၼ်ဢမ်ႇမေႃပူၵ်းပွင်တူဝ်ၵဝ်ႇၼၼ်ႉ တမ်းတီႈလႂ်ၵေႃႈ တမ်းယူႇတီႈၼၼ်ႈ၊ တမ်းဝႆႉတီႈလႂ်ၵေႃႈ တၢႆတီႈၼၼ်ႈ၊ တိုၼ်းၶၢႆႉၵႂႃႇတၢင်းလႂ်။ ၵူၼ်းၸိူဝ်းၼႆႉ ၶဝ်ဢမ်ႇမေႃပူၵ်းပွင်လွင်ႈၶိုၼ်ႈယႂ်ႇမႂ်ႇသုင်။ ပေႃးလႆႈၵိၼ်ငိုၼ်းလိူၼ် ယူႇတီႈလႂ်ၵေႃႈ ယူႇတီႈၼၼ်ႈ တေႃႇၸူဝ်ႈသၢၵ်ႈ၊ ထဝ်ႈႁေၵႃႈၼၼ်ႈ တၢႆႁေၵႃႈၼၼ်ႈ၊ ဢမ်ႇႁႃတၢင်းၶိုၼ်ႈယႂ်ႇမႂ်ႇသုင်။ ပေႃးၵူၼ်းဢၼ်ၶႂ်ႈၶိုၼ်ႈယႂ်ႇမႂ်ႇသုင်ၸမ်ႉ လူဝ်ႇႁႃတႃႇသေႇ၊ လူဝ်ႇလဵပ်ႈႁဵၼ်းတႃႇသေႇ၊ သွၵ်ႈႁႃတႃႇသေႇ၊ ႁဵၼ်းႁူႉတႃႇသေႇ၊ လႄႈ ဢဝ်မႃးၸႂ်ႉပဵၼ်ၽွၼ်းလီတူဝ်ၵဝ်ႇ။ ပေႃးမိူဝ်ႈတူဝ်ၵဝ်ႇ ႁူႉဝႃႈ မီးၽွၼ်းလီၵေႃႈ ဢဝ်သိုပ်ႇပိုၼ်ၽႄႈပၼ် ပီႈၼွင်ႉဢမဵဝ်း လူဝ်ႇဢွၼ်ၵၼ်ႁဵတ်းၸိူင်ႉၼႆၵွၼ်ႇ၊ မၼ်းတေလႆႈလွင်ႈၶိုၼ်ႈယႂ်ႇမႂ်ႇသုင်။ ၵူၼ်းၶိူဝ်းလႂ်ၵေႃႈယဝ်ႉ ပိူၼ်ႈႁဵတ်းၸိူင်ႉၼႆလၢႆလၢႆဢႃႈ။ ၶႄႇၶဝ်ၶိုၼ်ႈယႂ်ႇမႂ်ႇသုင် ၵွပ်ႈပိူဝ်ႈၶႄႇၶဝ်မီးၶူးသွၼ်လီ မိူဝ်ႈပူၼ်ႉမႃး 2000 ပီ မီးၼမ်ၼႃႇ။ ၵူၼ်းၵျႃႉၵူၼ်းၶႅၼ်ႇ မၢင်ၵေႃႉၵႂႃႇယူႇၼႂ်းထိူၼ်ႇ 5 ပီၼႃႇ ယူႇၵေႃႉလဵဝ် မေးၵေႃႈဢမ်ႇဢဝ် လုၵ်ႈၵေႃႈဢမ်ႇမီး ၵွပ်ႈပိူဝ်ႈၶႂ်ႈပူၵ်းပွင်မိူင်းၶႄႇ ႁႂ်ႈၶိုၼ်ႈယႂ်ႇမႂ်ႇသုင် ႁဵတ်းလႄႈ တႅမ်ႈလိၵ်ႈတိၵ်းတိၵ်း လိၵ်ႈဢၼ်ၶဝ်ၸဝ်ႈတႅမ်ႈဝၼ်းၼၼ်ႉ မႃးပဵၼ်ၶူးသွၼ်ယူႇဝၼ်းမိူဝ်ႈၼႆႉ ၼမ်ၼႃႇ။ ၶႄႇၶဝ်ၶိုၼ်ႈယႂ်ႇမႂ်ႇသုင် ယွၼ်ႉပိူဝ်ႈဝႃႈ ၶဝ်ႁဵတ်းဝႆႉတႄႇမိူဝ်ႈပူၼ်ႉမႃး 2000 ပီ။ လိၵ်ႈလၢႆး ႁဵတ်းသင်ၶဝ်ပေႉၶိုၼ်ႈယႂ်ႇ၊ လွင်ႈၵၢၼ်ၼႃႈၵၢၼ်ၵူႈလွင်ႈ ႁဵတ်းသင်ၶဝ်ပေႉၶိုၼ်ႈယႂ်ႇ၊ ၵွပ်ႈပိူဝ်ႈၶဝ်မီးဝႆႉ။ ၵူၼ်းၸိူဝ်းၼႆႉ ပဵၼ်ၶူး ပိူၼ်ႈသွၼ်ဝႆႉ တၢင်းႁူႉၵူႈမဵဝ်းၼႃႇ၊ တၢင်းႁူႉၵူႈမဵဝ်းမဵဝ်း ပိူၼ်ႈတႅမ်ႈဝႆႉ သွၼ်ဝႆႉ။ ပေႃးႁဝ်းၶႃႈႁဵတ်းဝႆႉမိူဝ်ႈၼႆႉၼႃႇ ႁဵတ်းဝႆႉတိၵ်းတိၵ်း ႁဵတ်းလႆႈၸိူင်ႉႁိုဝ်ၵေႃႈ ႁဵတ်းတိၵ်းတိၵ်း ပေႃးၼႆ မိူဝ်းၼႃႈမႃး လုၵ်ႈလၢၼ်ႁဝ်းၵေႃႈ တေၵဵပ်းဢဝ်ၵႂၢမ်းလၢတ်ႈႁဝ်း ဢၼ်ႁဝ်းႁဵတ်းယူႇဝၼ်းမိူဝ်ႈၼႆႉ ထတ်းသၢင်သေလႄႈ ပေႃးမီးၽွၼ်းလီ ၶဝ်ၵေႃႈတေဢဝ်ၸႂ်ႉၵႂႃႇ။ ၵွပ်ႈပိူဝ်ႈၸိူင်ႉၼၼ် ယႃႇပေယူႇလၢႆ။ မၢင်ၵေႃႉၵေႃႈ ယူႇလၢႆလၢႆၵူၺ်း၊ ငိုၼ်းၵေႃႈမီး ၶမ်းၵေႃႈမီး ယူႇလၢႆလၢႆ။ ပေႃးၸိူင်ႉၼၼ်ၸိုင် ပေႃးသူၸဝ်ႈတၢႆၵႂႃႇ မိူဝ်းႁူပ်ႉၸဝ်ႈမုၼ်ယႂ်ႇၶုၼ်ႁေႃၶမ်း ၸဝ်ႈသိူဝ်ၶၢၼ်ႇၾႃႉ မႁႃႇရႃႇၸႃႇ ၶုၼ်ႁေႃၶမ်း ဢဝ်လႅဝ်းၸီႉၼႃႈသူသေ လၢတ်ႈဝႃႈ ၵဝ်သူင်ႇသူမိူဝ်းၵိူတ်ႇပဵၼ်ၵူၼ်းတႆးၼႆႉ သူႁဵတ်းၵၢၼ်သင် ပုၼ်ႈတႃႇတႆး၊ ႁဵတ်းပၼ်ၽွၼ်းလီဢီႈသင် ပုၼ်ႈတႃႇၵူၼ်းမိူင်းတႆး ပုၼ်ႈတႃႇၸိူဝ်ႉၸၢတ်ႈတႆး။ မိူဝ်ႈလႆႈၵႂႃႇႁူပ်ႉ ဝိၺိၺ်ႇၶႂၼ်ငဝ်း ၸဝ်ႈႁေႃၶမ်းႁဝ်း မၼ်းတေၸီႉလႅဝ်းၸီႉၼႃႈႁဝ်း၊ ဝိၺိၺ်ႇႁဝ်း တေၵျေႃႇသိူဝ်းယူႇႁႃႉ ပေႃးဢမ်ႇလႆႈႁဵတ်းၵၢၼ်လီဝႆႉ။ ပေႃးတေဝႃႈ မီးငိုၼ်းႁႂ်ႈယူႇလၢႆလၢႆ ပေႃးထိုင်တၢႆၵႂႃႇ ဝိၺိၺ်ႇၵေႃႈ ၶိုၼ်းလႆႈၵႂႃႇတၢႆထႅင်ႈ။ ၸဝ်ႈႁေႃၶမ်းၵေႃႈ တႅပ်းထႅင်ႈၵမ်း သူင်ႇမႃးပၼ်ပဵၼ်ၵူၼ်းၼႆႉ မႃးႁဵတ်းတၢင်းလီ၊ သူင်ႇမႃးၵိူတ်ႇပဵၼ်ၵူၼ်းၼႆႉ ႁဵတ်းပၼ်ၽွၼ်းလီတႃႇတႆးႁဝ်း ႁဵတ်းပၼ်တႃႇၵူၼ်းမိူင်းတႆးႁဝ်းၵေႃႈ တၢမ်မၼ်းၵႂႃႇၺႃးထႅင်ႈၵွၼ်ႇ။ ၵူၼ်းၶႄႇၼႆႉ ပိူၼ်ႈယုမ်ႇၸိူင်ႉၼၼ်။ ၶႄႇၼႆႉ ပိူၼ်ႈဝႃႈ ပၼ်ႇၽပုရုတ်ႉ၊ ၵူၼ်းတီႈတၢႆၵႂႃႇၼႆႉ ၶဝ်ပႂ်ႉႁဝ်းယူႇ တီႈမိူင်းၼိပ်ႉပၢၼ်ႇ။ ၸိူဝ်ႉၶိူဝ်းႁဝ်း ပူႇႁဝ်း ၼၢႆးႁဝ်း ပေႃးႁဝ်းတၢႆၵႂႃႇ ႁဝ်းတေလႆႈၵႂႃႇလၢတ်ႈတေႃႇၶဝ်။ ၶဝ်သမ်ႉတေထၢမ်ႁဝ်းဝႃႈ သူင်ႇသူမိူဝ်းၵိူတ်ႇ သူႁဵတ်းၽွၼ်းလီပၼ်ဢီႈသင် တႃႇဝၢၼ်ႈမိူင်း တႃႇၽႅၼ်ႇလိၼ် တႃႇၸိူဝ်ႉၸၢတ်ႈ ႁဵတ်းဢီႈသင် လွင်ႈလီလွင်ႈမျၢတ်ႈ တႃႇၼႂ်းသႃႇသၼႃႇ ၽြႃးပဵၼ်ၸဝ်ႈ ႁႂ်ႈႁိူင်းပိူင်းသႂ်၊ ႁဵတ်းလွင်ႈလႂ်ဢၼ်လီ ပုၼ်ႈတႃႇၼႂ်းမိူင်းၵူၼ်း ၶိုၼ်ႈယႂ်ႇမႂ်ႇသုင် မီးသင်လၢႆ ဝိၺိၺ်ႇၼၼ်ႉ ၶႄႇၼႆႉ ပိူၼ်ႈဝႃႈ ပေႃးႁဵတ်းဢမ်ႇလီ မႂ်းတေဢဝ်ၼႃႈၵႃႈလႂ်ၵႂႃႇႁူပ်ႉ ပူႇႁဝ်းၼၢႆးႁဝ်းလႃႇ ပေႃးမႂ်းႁဵတ်းဢမ်ႇလီ။ ပေႃးႁဵတ်းလီၸိုင် မိူဝ်းထိုင်မိူင်းၼိပ်ႉပၢၼ်ႇ လႆႈၶိုၼ်ႈမိူင်းၽီထႅင်ႈ လႆႈၶိုၼ်ႈမိူင်းသၢင်ထႅင်ႈ ၵွပ်ႈပိူဝ်ႈဝႃႈ တၢင်းလီၸုင်ၸၼ် ပဵၼ်ၸိူင်ႉၼၼ်။ ၵူၼ်းႁဝ်းၶႃႈၼႆႉ ၵိူတ်ႇမႃး လူဝ်ႇႁဵတ်းတၢင်းလီၼမ်ၼမ်ၼႃႇ၊ ပၼ်ၽွၼ်းလီၵူၼ်းၼမ်ၼမ်၊ ႁဵတ်းသၢင်ႈႁႂ်ႈ ပၼ်ၽွၼ်းလီၵူၼ်းႁဝ်း ႁႂ်ႈၶိုၼ်ႈယႂ်ႇမႂ်ႇသုင်ၼႆႉ ပဵၼ်တၢင်းယုမ်ႇယမ်ၶႃႈၼႃႇ။ ၶႃႈတႄႉ ၶႃႈယုမ်ႇၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈၶႃႈဢွၵ်ႇမႃးလၢတ်ႈၸိူင်ႉၼႆၵေႃႈ ဝႃႇသၼႃႇၶႃႈၵေႃႈပႃး ၸေႇတၼႃႇၶႃႈၵေႃႈမီးၼေႃႈ၊ လွင်ႈသလႃႇၵေႃႈၶႃႈလၢတ်ႈ၊ လွင်ႈတၢင်းႁူႉၸိူင်ႉၼႆၵေႃႈၶႃႈလၢတ်ႈ၊ မၼ်းပဵၼ်ဝႃႇသၼႃႇၶႃႈ တႄႇမိူဝ်ႈၵေႃႉလဵၵ်ႉ။ လွင်ႈႁဵတ်းႁိူၼ်း ႁႂ်ႈမၢၵ်ႈႁႂ်ႈမီးၼႆၵေႃႈ ဢၼ်ၶႃႈႁူႉ ၶႃႈၵေႃႈဢဝ်မႃးလၢတ်ႈၼႃႇ။ ႁဵတ်းႁိူၼ်းၸိူင်ႉႁိုဝ် ဢသၢၵ်ႈယၢဝ်း၊ ႁဵတ်းၸိူင်ႉႁိုဝ် ၸဵဝ်းတၢႆ ၶႃႈၵေႃႈလၢတ်ႈၼႄ။ လၢႆးႁဵတ်းႁိူၼ်းၵေႃႈ ၶႃႈလၢတ်ႈ။ လွင်ႈလႂ်ၵေႃႈယဝ်ႉ ဢၼ်ၶႃႈလႆႈႁူႉမႃးၼၼ်ႉ ၶႃႈဢဝ်မႃးလၢတ်ႈၸိူင်ႉၼႆ။ ပေႃးၸိူၵ်ႈၵေႃႈ ပေႃႈမႄႈပီႈၼွင်ႉၶဝ် ၶႅၼ်းတေႃႈ မဵတ်ႉတႃႇ ၵရုၼႃႇ ၵူတ်းထုၵ်ႇၸႂ်ၼမ်ၼမ်ၼႃႇ ႁႂ်ႈၵူၼ်းလႆႈႁူႉၼမ်ၼမ်။ ပေႃးၸိူၵ်ႈဢၼ်ၶႃႈလၢတ်ႈၼႆႉၼႃႇ။ ၶႃႈၵေႃႈတေၵဵပ်းဢဝ်တၢင်းႁူႉမႃးတေႃႇတႆႇၶႆႈၼႄလၢတ်ႈၼႄတိၵ်းတိၵ်းၼႃႇ။ သင်ဝႃႈမီးၽွၼ်းလီၵေႃႈ ဢဝ်ၵႂႃႇၸႂ်ႉၼႃႇ၊ ပေႃးၸိူၵ်ႈၵေႃႈ ထွမ်ႇႁႂ်ႈဢဝ်ၵႂႃႇၸႂ်ႉလႆႈၶႃႈဢေႃႈ။ ယိၼ်းလီၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈၶိုၼ်ႈယႂ်ႇမႂ်ႇသုင် ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။